ဢေႃႈ မိူဝ်ႈၼႆႉၵေႃႈ တေမႃးပိုတ်ႇလွၵ်ႉၼႃႈၸေႃးၼေႃႈ။ ပိူဝ်ႈၵႂႃႇၸူးပိူၼ်ႈတီႈလၢၼ်ႉၼႆႉၵေႃႈ တေသဵင်ႈငိုၼ်း 300 200 300 ၼေႃႈ။ ဢၼ်ၼႆႉၵေႃႈ တေမႃးလၢတ်ႈၼႄ တႆးၵေႃႉ ပီႈၼွင်ႉတႆးႁဝ်း မၼ်းလုၼ်ႈ ၼႆႉဢေႃႈ A37W ၼႃႈၸေႃးမၼ်းလွၵ်ႉပိုတ်ႇလႆႈၶႃႈၼေႃႈ၊ မၼ်းလိုမ်းဢႃႈ၊ ၸဝ်ႈၶွင်မၼ်းလိုမ်း။ ၸွင်ႇတေလႆႈၼႆႉ ပေႃးဢမ်ႇလႆႈၵေႃႈ တွင်ႈသဵပ်ႇၼႂ်းၶွမ်းၼၼ်ႉၼႃႇ၊ တွင်ႈလူတ်ႇမႃးဢဝ်။ လဵဝ်ၶႃႈတေဢဝ်ၶလိပ်ႉၼႆႉၼႆႉ ဝႆႉၶၢင်ႈလၢင်ႈၶလိပ်ႉမၼ်းၼေႃႈ၊ လဵဝ်ႁႂ်ႈပီႈၼွင်ႉၶဝ်ၵႂႃႇလူတ်ႇၼႆႉ။ ဢေႃႈ ၼၼ်ႉမၼ်းပိုတ်ႇဢမ်ႇလႆႈႁႃႉ၊ ပိုတ်ႇၼႃႈၸေႃးဢမ်ႇလႆႈ၊ ပိုတ်ႇၼႃႈၸေႃးဢမ်ႇလႆႈ ဢမ်ႇလႆႈၼႆႉ။ လဵဝ်ႁႂ်ႈၸၢမ်းတူၺ်းတီႈၼႂ်းၶွမ်းမၼ်းၼေႃႈ။ ၵမ်းၶႃႈ ၵႂႃႇလူတ်ႇမႃးၼႂ်းၶွမ်းၼႆႉ ႁႂ်ႈသဵပ်ႇၶဝ်ႈၶွမ်းလႆႈၼေႃႈ။ လဵဝ်ၶႃႈလွင်းပိုတ်ႇၶွမ်းၵွၼ်ႇၼေႃႈ။ တႄႇဝႃႈ ပေႃးပိုတ်ႇၼႂ်းၶွမ်းၼႆႉ ႁဝ်းတွင်ႈ ၵႂႃႇလူတ်ႇပရူဝ်ႇၵရႅမ်ႇမႃးၵွၼ်ႇၼေႃႈ၊ သွင်တူဝ်ၼႆႉၼႆႉ။ တႄႇၶႃႈလူတ်ႇမႃးဝႆႉၼႆႉ တႄႇၶႃႈတေဢဝ်ဝႆႉတီႈတၢင်းတႅမ်ႈၶလိပ်ႉ တီႈၶႃႈဢဝ်ႁဵတ်းၼႆႉၼႃႇ ၼႃႇ လူတ်ႇမႃးဝႆႉၼႂ်းၶွမ်းၼႃႇ။ ၼႆႉၶႃႈ တီႈၶႃႈလူတ်ႇမႃး မၼ်းမီးသွင်တူဝ်ၼေႃႈ။ လဵဝ်ၵွၼ်ႇၼႃႇ ၵမ်းၶႃႈ ၸမ်ၸမ် ၸမ်ၸမ်မီးၼေႃႈ။ ၵေႃႈတွင်ႈလူတ်ႇဢၼ် တီႈသဵပ်ႇ USB ၼၼ်ႉၼႃႇ ၼႆႉ တူဝ်ၼႆႉၵေႃႈတွင်ႈလူတ်ႇမႃးတူဝ်ၼိုင်ႈ ႁဝ်းတွင်ႈလူင်းၵွၼ်ႇႁႃႉ တိၵ်းတိၵ်းၵွၼ်ႇ လဵဝ်လႆႈလူင်းၼႄပီႈၼွင်ႉ ၼႆႉ တႄႉၼႆႉၶိုဝ်း ၶႃႈလူင်းၵႂႃႇႁႃႉၼႃႇ လူင်းၵႂႃႇၼႃႇ ပႆႇလႆႈၸၢမ်းၶႃႈ မၼ်းတေၶိုၼ်ႈမႃးႁႂ်ႈၼႆၼေႃႈ။ ၶိုၼ်ႈမႃး ပီႈၼွင်ႉႁဝ်း ပႂ်ႉၵမ်ႉႁႃႉၼေႃႈ လႄႈၵေႃႈ ၼဵၵ်းႁႃႉ ၼဵၵ်းတူင်ႇတႅမ်ႇၼႆႉ။ ဢၼ်ၼႆႉ ၼဵၵ်းတူင်ႇတႅမ်ႇၼႃႇႁႃႉ ၼဵၵ်း ပေႃးၼဵၵ်းၼႆႉ ၶိုဝ်းၼဵၵ်းၵႂႃႇလႄႈလႄႈႁႃႉ မၼ်းၵေႃႈတေၶိုၼ်ႈမႃးႁႃႉၼေႃႈ။ ၽိုင်ႈၶိုၼ်ႈမႃးတီႈၼႆႈၼႆႉ ပီႈၼွင်ႉႁဝ်းၵူတ်းတၢင်းသုင်ၼႆႉၼႆႉ ၶိုၼ်ႈမႃးၼေႃႈ ၵူတ်းထႅင်ႈႁႃႉ။ တႄႉၶွင်ၶႃႈၼႆႉ ၶိုဝ်းၶႃႈလူင်းၵႂႃႇၵႆၵမ်းယဝ်ႉၼႆႉ လဵဝ်ပိူၼ်ႈၶိုၼ်ႈမႃးထႅင်ႈၵမ်း မႃးၵမ်း ၶႂ်ႈလၢတ်ႈၼႄလွင်ႈ ဢၼ်ၼႆႉႁႃႉ တီႈမၼ်း ပိူဝ်ႈႁဝ်းသဵပ်ႇ USB မၼ်းၸိူဝ်းႁၼ်ၼေႃႈ လဵမ်ႈႁၼ် လႄႈၵေႃႈ ၼဵၵ်း ဢၼ်ၼႆႉ လဵပ်ႈလွႆးႁၼ်ၼေႃႈ ယဝ်ႉၼႆႉ ၵမ်းႁႂ်ႈမႃးသဵပ်ႇတူၺ်းမိုဝ်းထိုဝ်ႁၼ်ၼေႃႈ ဝႃႈမၼ်းၶိုၼ်ႈၵွၼ်ႇ မႃးတီႈၼႆႈ PG ၶွမ်း ၼႆႉၼေႃႈ ႁဝ်းမႃးၵူတ်းသၢႆႉႁႃႉ ၵူတ်းသၢႆႉၶိုၼ်ႈမႃးၼႆႉ လႄႈၵေႃႈ လိူၼ်ႈလူင်းမႃး လိူၼ်ႈလူင်းမႃး တင်ႈတႄႇသုတ်းႁႃႉၼေႃႈ ၵေႃႈတိၵ်ႉ ဢေႃႈ လႄႈၵေႃႈ ၶိုၼ်ႈမႃးတၢင်းသုင်ၼႆႉႁႃႉ ၵူတ်းတူၺ်းၼႆႉဝႃႈ ဢၼ်တီႈဢၼ်ႁဝ်းလူင်းၵႂႃႇၼႆႉ ၸွင်ႇၶိုၼ်ႈမႃးၼႆႉ တူၺ်း ႁဝ်းၵေႃႈလွင်းသဵပ်ႇမိုဝ်းထိုဝ်ႁဝ်းတူၺ်းႁႃႉၼေႃႈ။ တႄႇဝႃႈ ၵေႃႈတွင်ႈပိၵ်ႉၶိူင်ႈၵွၼ်ႇၼႃႇၼေႃႈ၊ ပိၵ်ႉၶိူင်ႈထူဝ်းရသပ်းၵွၼ်ႇၶႃႈ။ ၼႆႉၼေႃႈ လဵဝ်ႁဝ်းလွင်းပိၵ်ႉၶိူင်ႈၵွၼ်ႇၼႃႇ။ ပိၵ်ႉၶိူင်ႈ ပိုတ်ႇသႅင်သဝၢင်ႇၼႆႉၼေႃႈ။ ၶႃႈ ႁဝ်းတွင်ႈဢဝ်ဢၼ်သၢႆ USB ၼႆႉသဵပ်ႇ ၵေႃႈသဵပ်ႇၵွၼ်ႇၼႃႇၼႃႇ သဵပ်ႇၼႆႉ။ သဵပ်ႇၶဝ်ႈၶွမ်းမၼ်းၼေႃႈ၊ သဵပ်ႇၵပ်းထူဝ်းရသပ်းၼႆႉၼေႃႈ။ ၾူဝ်းၵတ်ႉမၼ်း ပိူဝ်ႈဢမ်ႇၶျတ်းၵေႃႈ ပိူဝ်ႈလွႆးလွႆး။ တီႈတူဝ်ဢၼ်ပိုတ်ႇသဵင် လူတ်းသဵင်ၼႆႉၼေႃႈ ၵူတ်းၽွမ်ႉၵၼ်ၼေႃႈ။ ၵူတ်းသွင်ပုမ်ႇႁႃႉၼႃႇ၊ ၵူတ်းၽွမ်ႉၵၼ်ႁႃႉၼႃႇ၊ ၵူတ်းၽွမ်ႉၵၼ်ဝႆႉၵေႃႈ ဢဝ်သၢႆ USB သဵပ်ႇႁႃႉ၊ သဵပ်ႇ။ သဵင်မၼ်းၶိုၼ်ႈမႃးၼႃႇ၊ ပေႃးၶိုၼ်ႈမႃးၼႆၵေႃႈ ၵမ်းမႃးတူၺ်းတီႈၶွမ်းဢႃႉ။ ဢၼ်ၼႆႉ ဢဝ်ဝၢင်းဝႆႉၵွၼ်ႇၼေႃႈ။ ပေႃးႁဝ်းသဵပ်ႇပႅတ်ႈၼႆ ပေႃးမၼ်းၶိုၼ်ႈတူင်ႉၵပ်းၶွမ်းမၼ်းၼေႃႈ။ တူဝ်သဵပ်ႇ မၼ်းၵေႃႈ ဢၼ်ၾႆးတဵၵ်းၵႃႈၽိပ်ႉၵႃႈၵမ်းမၼ်းၼေႃႈ။ ဢၼ်ၼႆႉႁႃႉ ၼႆႉႁႃႉ တီႈၶႃႈၸီႉဝႆႉၼႃႇ ၶိုဝ်းဝႃႈ ႁဝ်းသဵပ်ႇယဝ်ႉၼႆ မၼ်းတူင်ႉၵပ်းၶွမ်းၶႃႈၼေႃႈ။ ႁဝ်းၵႄႈၵူတ်းတူဝ်ပိုတ်ႇသဵင်ၵပ်းလူတ်းသဵင်ၼႆႉ ႁဝ်းၵေႃႈၵူတ်းမိူဝ်ႈမိူဝ်ႈၵၼ် ယဝ်ႉၵေႃႈသဵပ်ႇၶဝ်ႈၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ ၵႂႃႇပိုတ်ႇထႅင်ႈတူဝ်ႁႃႉ။ ဢၼ်ၼႆႉငၢႆႈႁႃႉ မၼ်းဢမ်ႇယၢပ်ႇႁႃႉ။ ႁဝ်းပိတ်းဢၼ်ၼႆႉၵွၼ်ႇ။ ပိတ်းယဝ်ႉၵေႃႈ တီႈၶႃႈလူတ်ႇမႃးၼႆႉၼေႃႈ ယဝ်ႉၵေႃႈလူတ်ႇမႃးဝႆႉ။ ၵမ်းၶႃႈတေဢဝ်ဝႆႉပၼ်တီႈတႂ်ႈၶလိပ်ႉၼႆႉၼေႃႈ။ ပေႃးၶႃႈလူတ်ႇမႃးၼႆႉ ၶႃႈသႂ်ႇဝႆႉၼႂ်းတီႈၼႂ်းၵၢတ်ႉ ၵမ်းႁၼ်ယူႇ။ တေတူၺ်းၵႆၼႃႇၼေႃႈ။ ၼႆႉႁႃႉ ႁဝ်းၶႃႈ တီႈၶႃႈလူတ်ႇမႃးၼေႃႈ။ ယဝ်ႉၶႃႈတေဢဝ်ဝႆႉပၼ်တႂ်ႈၶလိပ်ႉၼႆႉ ၵေႃႈတင်းသွင်ၶလိပ်ႉဢႃႉၼေႃႈ။ ၼႆႉတီႈၼိူဝ်သုင်ၼႆႉ ယဝ်ႉၵေႃႈလူင်းမႃးတႅမ်ႇၼႆႉ လူင်းမႃးတၢင်းတႅမ်ႇၼႆႉ ၼႃႇႁႃႉ သီၶဵဝ်ၶဵဝ်ၼႃႇႁႃႉ လဵဝ်လွင်းသုမ်းမၼ်း တေလႆႈႁူႉ ၾူဝ်းၵတ်ႉၼႆႉ ၼႆႉ တီႈမီးသၢမ်ၵဝ်ႈၼႃႇႁႃႉ။ ၶႃႈၵေႃႈ ဢမ်ႇပေႃးမေႃဢၢၼ်ႇၽႃႇသႃႇဢင်းၵိတ်ႉၼႃႇ ယဝ်ႉၵေႃႈ ၵူတ်းတိၵ်းတိၵ်းႁႃႉ။ ၶဝ်ႈၸႂ်ၼူတ်ႉပုၵ်ႉၵၼ်ၼေႃႈ။ ၵူတ်းတိၵ်းတိၵ်းႁႃႉ။ ယဝ်ႉၵေႃႈ ၶိုၼ်ႈမႃးၼႆႉ ၼႆႉၵမ်း ၶႃႈၵေႃႈ ၼႃႈၸေႃး ပိူင်ၶိုၼ်ႈမႃးၼႆႉ ၼႆႉ ပိူင်ၵူတ်းၶိုၼ်ႈမႃးၼေႃႈ။ ၵူတ်းၶိုၼ်ႈမႃးၵေႃႈ မႃးၵူတ်းတၢင်းၼႆႉၵမ်းဢႃႉ ၼႆႉၼႆႉ ၶိုၼ်ႈမႃးႁႃႉ ၶိုၼ်ႈမႃး တူဝ်ၼႆႉႁႃႉ ၵူတ်းႁႂ်ႈၵမ်း ၵူတ်းဢၼ်ၼႆႉၵမ်းၼႆႉၵေႃႈ မႃးၶိုၼ်းတီႈၼႆႈႁႃႉ တီႈ ဢႅတ်ႉ ႁၼ်ႉၼႆႉ တီႈ ဢႅၼ်ႇထိူဝ်ႇ ဢႅၼ်ႇထႃႇ ၼၼ်ႉၼႃႇယဝ်ႉ ၼႆႉႁႃႉၼႃႇ ၼႆႉ တီႈၶႂ်ႈႁဵတ်းၼႆႉ ယဝ်ႉၵေႃႈ ၸိမ်ႉႁႃႉ ၼႆႉ ပေႃးဝိုင်ႈၶိုၼ်ႈတီႈၼႆႈၵေႃႈ ပႂ်ႉႁႃႉၼေႃႈ ၼႆႉ မၼ်းတေလိူၼ်ႈဢႃႉ တေလိူၼ်ႈ တႄႇဢၼ်ၼႆႉၶိုဝ်း မၼ်းတေပႂ်ႉႁိုင်ဢိတ်းၼႃႇ မၼ်းၵေႃႈမွၵ်ႈ 15 ၼႃးထီးၼႆႉၼႆႉ မၼ်းၵေႃႈသဵင်ၶွမ်းမၼ်းၼေႃႈ မွၵ်ႈ 15 ၼႃးထီးႁႃႉ။ A37 V ဢႃႈ ဢမ်ႇၸႂ်ႈ V W ဢႃႈ။ ဝႃႈ သမ်ႇသုင် ၶဝ်ၵေႃႈ ၼႆႉၵေႃႈ ငၢႆႈႁႃႉ မႃးထိုင် မၼ်းလိုမ်းရႁတ်ႉၼႃႈၸေႃးၶႃႈၼေႃႈ၊ လိုမ်းရႁတ်ႉၼႃႈၸေႃးႁေ လႄႈၵေႃႈ ႁဝ်းလၢင်ႉၶိူင်ႈႁေၵေႃႈ ႁဝ်းလိုမ်းဢီးမေးလ်ၼႆၵေႃႈ လဵဝ်ၶႃႈတေမႃးႁဵတ်းၶလိပ်ႉမၼ်းၼႆႉ ၼၼ်ႉၼႃႇ။ ပေႃးဝၼ်းၼႆႉၵေႃႈ ၶိုၼ်ႈမႃးၼေႃႈ ႁဝ်းၵေႃႈ ၵူတ်းဢူဝ်ႇၶေႇၶႃႈၼေႃႈ၊ ၵူတ်းဢူဝ်ႇၶေႇ တင်းတႅမ်ႇၼႃႇ။ ၵူတ်းဢူဝ်ႇၶေႇ ပႂ်ႉပၼ်ထႅင်ႈၵမ်းၼႆႉ။ ဢၼ်ၼႆႉ ၶႃႈဢမ်ႇတတ်းၶလိပ်ႉၶႃႈၼႆႉ ပိုတ်ႇႁႂ်ႈၸူၼ်ၸူပ်းၶႃႈၼေႃႈ။ မိူဝ်ႈၵႆႈၼႆႉ မၼ်းပိုတ်ႇရႁတ်ႉမၼ်းဢမ်ႇလႆႈၼႆႉ လိုမ်းၶႃႈ ပိူၼ်ႈလိုမ်းၼႆႉ ပိူၼ်ႈမီးဢႃႇယုၶႃႈၼေႃႈ။ လုၵ်ႈလၢၼ်ပိူၼ်ႈသႂ်ႇပၼ် ပေႃးၼႆ ပေႃးၶိုၼ်ႈမႃးၶဵဝ်ၶဵဝ်ၼႆၵေႃႈလႆႈၶႃႈ။ လႄႈၵေႃႈ မိုဝ်းထိုဝ်မႃးၼႃႇ လႄႈၵေႃႈ လိုင်ႈဢၼ်ၼႆႉဢွၵ်ႇႁႂ်ႈၼေႃႈ။ ၶႃႈ လဵဝ်ၶႃႈ လိုင်ႈသၢႆယုင်ႈ လႄႈၵေႃႈ လွင်းပိုတ်ႇၶိူင်ႈဢႃႈ ၵူတ်းၶၢင်ႉဝႆႉၼေႃႈ။ ၵူတ်းၸူၼ်ဝႃႈ မိုဝ်းထိုဝ်မၼ်းသၼ်ႇၶႃႈၼေႃႈ။ ဢေႃႈ လဵဝ်ၶႃႈဢဝ်ဝၢင်းဝႆႉတီႈၼႃႈၶွမ်းၼႆႉၼေႃႈ၊ ပေႃးဝႃႈမၼ်းၵေႃႈၸႂ်ႉဝေးလႃးဢိတ်းဢွၼ်ႇၼေႃႈ။ ႁႂ်ႈပႂ်ႉႁိုင်ဢိတ်းၵွၼ်ႇၼေႃႈ၊ ၵွၼ်ႇၶိူင်ႈတေပိုတ်ႇၼေႃႈ။ လႆႈၶႃႈၼေႃႈ။ ၵမ်းၼႆႉ သတိ ႁဝ်းၵေႃႈလိူၵ်ႈပရထဵတ်ႈၼၼ်ႉၼေႃႈ ဝႃႈႁဝ်းပရထဵတ်ႈသင်။ ပရထဵတ်ႈထႆးၼေႃႈ ထႆး ၼႆႉႁႃႉ ထႆးတင်းတႅမ်ႈၼႃႇ ၸိမ်ႈထႆးၼႆႉၼေႃႈ လႄႈၵေႃႈ ထတ်းပႆၼေႃႈ ၵူတ်းတူဝ်ၼႆႉ။ ဢၼ်ၼႆႉၵေႃႈ တႄႉၶိုဝ်း မၼ်းလႆႈလၢင်ႉၶိူင်ႈမူတ်းၼႃႇ ႁဝ်းၵေႃႈႁႃထႆးတင်းၵမ်းၼႃႇ ပရထဵတ်ႈထႆးၼႆႉ ၼႃႇႁႃႉ ႁႃပရထဵတ်ႈထႆးၼႆႉၵမ်း တိုၵ်ႉထတ်းပႆၼေႃႈ။ ဢၼ်ၼႆႉၸႂ်ႉၶဝ်ႈ ဝၢႆႇၾၢႆႇႁဝ်း ၶဝ်လိူၼ်ႈၶၢမ်ႈ ၵူတ်းသီၶဵဝ် လိူၼ်ႈၶိုၼ်ႈၵေႃႈ ၵူတ်းထတ်းပႆၼေႃႈ။ ဢၼ်ၼႆႉၵေႃႈ ထတ်းပႆၼႃႇ။ ขอบคุณที่เริ่มต้นใช้งาน ၼႃႇႁႃႉ။ ၵေႃႈမႆႈ ရႁတ်ႉၵေႃႈမီးၼေႃႈ ႁၢႆပႆလႄႈၼေႃႈ။ ႁဝ်းၵေႃႈမႃးသႂ်ႇၶိုၼ်းမူတ်း ပေႃးဝႃႈမၼ်းႁၢႆမူတ်းႁႃႉ တီႈဢၼ်ၵဝ်ႇမၼ်းမီးဝႆႉႁႃႉၼေႃႈ ပေႃးမၼ်းတွင်ႈလၢင်ႉၶိူင်ႈမႂ်ႇမူတ်းႁႃႉၼေႃႈ။ ဢေႃႈ ပိူဝ်ႈဝၼ်းၼိုင်ႈၵေႃႈ ၶႃႈတေပိတ်းၵွၼ်ႇၼႃႇၼေႃႈ။ ဝၼ်းၼိုင်ႈၵေႃႈ ပိူဝ်ႈဝႃႈထုၵ်ႇၸႂ်ၵေႃႈ ၵူတ်းတိတ်းတၢမ်းပၼ်ၼႆၼႃႇ။ လဵဝ်ပေႃးၶႃႈမီးၶလိပ်ႉမႂ်ႇမႂ်ႇၼႆ မၼ်းတေလႆႈၵႂႃႇၶိုၼ်ႈတီႈပီႈၼွင်ႉတႆးႁဝ်း။ မႂ်ႇသုင်ၶႃႈ။